ဢွၼ်ၵၼ်ဢဝ်တြႃးၼႆႉ သႂ်ႇၸႂ် ၵူႈၽႂ်မၼ်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ မိူဝ်ႈလူမ်းၶဝ်ႈယၢဝ်း ဢွၵ်ႇယၢဝ်း၊ ဢမ်ႇၼၼ် မိူဝ်ႈလူမ်းၶဝ်ႈပွတ်း ဢွၵ်ႇပွတ်းၼၼ်ႉ ႁႂ်ႈမီးတၢင်းႁူႉ တီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ ၸိူဝ်းယေႃးၵီႇမႃးမႂ်ႇမႂ်ႇၼၼ်ႉ ႁဝ်းၸဝ်ႈသပ်းလႅင်းၼႄၵႂႃႇႁႂ်ႈၼၼ်ႉ မိူဝ်ႈလူမ်းၶဝ်ႈမႃးၼပ်ႉၼိုင်ႈ၊ လူမ်းဢွၵ်ႇၵႂႃႇၼပ်ႉသွင်၊ လူမ်းၶဝ်ႈမႃးၼပ်ႉသၢမ်၊ လူမ်းဢွၵ်ႇၵႂႃႇၼပ်ႉသီႇ၊ ၼပ်ႉ 1 ထိုင် 10။ ပေႃးတဵမ် 10 ယဝ်ႉၼႆၵေႃႈ မၼ်းဢဝ်သတိၺၢၼ်ႇပၺ်ႇၺႃႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း ၸွပ်ႇတူၺ်း ၸိၵ်းႁူဝ်တေႃႇပၢႆတိၼ် ၽႂ်မၼ်း။ တီႈလႂ်မၼ်းၵႆႉၵႆႉပေႃႇသေပိူၼ်ႈၼႃႇ၊ မၼ်းၼိုင်ယုၵ်ႉယုၵ်ႉယၵ်ႉယၵ်ႉလႄႈသင် မၼ်းၶူမ် မၼ်းၶၢႆး မၼ်းတူင်ႉ မၼ်းၼိုင် မၼ်းၸဵပ်း မၼ်းသႅပ်ႇ မၼ်းသၼ်ႇ ယွပ်ႈယွပ်ႈယႅပ်ႈယႅပ်ႈ ၸိူဝ်းၼၼ်ႉလႄႈသင် မိူၼ်ၸိူင်ႉၼင်ႇမႅင်းမႃးတႆႇ ၼၼ်ႉလႄႈသင် ဢၼ်လႂ်မၼ်းပေႃႇမႃးတၢင်းပိူၼ်ႈၼၼ်ႉ ဢဝ်သတိၺၢၼ်ႇပၺ်ႇၺႃႇၵႂႃႇတူၺ်းတီႈၼၼ်ႉသေ ဢဝ်ၼၼ်ႉပဵၼ်ၵဝ်ႉတြႃး။ ဢဝ်ၼၼ်ႉပဵၼ်လၵ်းယႂ်ႇမၼ်းသေလႄႈ တူၺ်းၵႂႃႇ။ ၸိူဝ်းယၢမ်ႈဢဝ်တီႈပွင်းဝႅပ်ႇလႄႈသင် ဢဝ်ပွင်းဝႅပ်ႇၵေႃႈလႆႈ၊ ပွင်းယဝ်ႉ ဝႅပ်ႇယဝ်ႉ။ မိူဝ်ႈပွင်းယဝ်ႉ ဝႅပ်ႇယဝ်ႉ ႁဝ်းၵေႃႈၼပ်ႉ 1 ထိုင် 10 မိူၼ်ၵၼ်။ မိူဝ်ႈတွင်ႉႁဝ်းပွင်းၶိုၼ်ႈမႃး ၼိုင်ႈ၊ မိူဝ်ႈတွင်ႉႁဝ်းဝႅပ်ႇလူင်းၵႂႃႇ တွင်ႉႁဝ်းဝႅပ်ႇလူင်းၵႂႃႇၼႆၵေႃႈ သွင်၊ ၼပ်ႉ 1 ထိုင် 10။ ပေႃးတဵမ် 10 ယဝ်ႉၼႆ လွင်ႈမၢႆတွင်းတီႈပွင်းဝႅပ်ႇၵေႃႈ ပွႆႇပႅတ်ႈၵမ်းၼိုင်ႈ။ ဢဝ်သတိၺၢၼ်ႇပၺ်ႇၺႃႇ ၸွပ်ႇတူၺ်း ၸိၵ်းႁူဝ်တေႃႇပၢႆတိၼ်ႁဝ်းၵမ်းလဵဝ်။ တီႈလႂ်မၼ်းၵႆႉၵႆႉပေႃႇသေပိူၼ်ႈ မၼ်းၼိုင်ယုၵ်ႉယုၵ်ႉယၵ်ႉယၵ်ႉ ၵေႃႈတူၺ်းတီႈၼၼ်ႈၵမ်းလဵဝ်။ ပေႃးတေဢဝ်သမထၼမ်းၼႃႈသေလႄႈ ဢဝ်ဝိပသ်သၼႃႇၸွမ်းမႃးၽၢႆႇလင်ၼၼ်ႉ ဢဝ်လူမ်းၶဝ်ႈလူမ်းဢွၵ်ႇလႄႈသင် ဢဝ်ပွင်းဝႅပ်ႇလႄႈသင် ၼပ်ႉဢဝ်သမ်ႉ ပေႃးတေမီးလၢႆပၢၵ်ႇလၢႆႁဵင် လၢႆမိုၼ်ႇၵေႃႈ ယင်းပႆႇပေႃးႁူႉ။ ႁႂ်ႈၸႂ်ႁဝ်းၼိမ်မႃး ပေႃးၶဝ်ႈထိုင်ၸၢၼ်ႇၵွၼ်ႇ၊ ဢမ်ႇၶဝ်ႈထိုင်ၸၢၼ်ႇၵေႃႈ ၶဝ်ႈထိုင်ဢုပၸႃႇရသမႃႇထိသေ ၵမ်းၼႆႉ ၸင်ႇတေဢွၵ်ႇတီႈၼၼ်ႈမႃး ၸင်ႇမႃးတူၺ်းမၼ်းပဵၼ်ပဵၼ်လူႉလူႉ။ ဢၼ်ၼၼ်ႉ မၼ်းလႆႈၸႂ်ႉၶၢဝ်းယၢမ်းႁိုင်။ ဢၼ်ၸဝ်ႈၼႄႉၼမ်းႁႂ်ႈၵႂႃႇၼႆႉ ၵွပ်ႈပိူဝ်ႈဢမ်ႇႁႂ်ႈသုမ်းၶၢဝ်းယၢမ်းတီႈသမထၼႆႉႁိုင်။ တေႃႈတႄႉ မီးဢိတ်းဢွၼ်ႇၼိုင်ႈၵူၺ်း ႁႅင်းသမႃႇထိၼႆႉၵေႃႈ ပေႃးတေၸႂ်ႉၵၢၼ်ငၢၼ်းလႆႈၼႆၵေႃႈ ၸႂ်ႉတိုဝ်းၵမ်းလဵဝ်။ ၵွပ်ႈၼႆ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇဢွၵ်ႇၵေႃႈႁႂ်ႈႁူႉ၊ ဢဝ်လူမ်းၶဝ်ႈလူမ်းဢွၵ်ႇၵမ်းဢွၼ်ႇၼိုင်ႈသေ ပေႃးၸႂ်ႁဝ်းၼိမ်မႃး ဢိတ်းဢွၼ်ႇၼိုင်ႈၵူၺ်း ၼပ်ႉ 1 ထိုင် 10 မွၵ်ႈၶႃႈၼၼ်ႉၵူၺ်း။ မၢင်ၵေႃႉ မၢင်ၵေႃႉၼၼ်ႉ ယင်းပႆႇၼပ်ႉ 1 ထိုင် 10 ယင်းပႆႇတၼ်းထိုင် ၸဵမ်ၼပ်ႉ 1 2 3 4 မွၵ်ႈၶႃႈၼၼ်ႉၵူၺ်း။ တီႈၵဝ်ႉတြႃးၵေႃႈ ပေႃႇမႃးၵမ်းလဵဝ်။ ၺၢၼ်ႇၼၼ်ႉ ၶၼ်ႇထႃႇပဵၼ်လူႉ ပဵၼ်လူႉ တီႈၵဝ်ႉတြႃးၼၼ်ႉ တီႈၼၼ်ႈပဵၼ်ၶိုၵ်ႉလိုၵ်ႉပုၼ်ႈတႃႇယေႃးၵီႇၶဝ်တႄႉတႄႉ။ ၵူၺ်းၼႃႇ ၸိူဝ်းပဵၼ်ယေႃးၵီႇ ယၢမ်ႈၵႂႃႇပတိပတ်ႉမႃး လၢႆတီႈလၢႆတၢင်း ၸၢင်ႈၶႄႉမႃး မၼ်းယုင်ႉၵၼ်ဢိတ်းၼိုင်ႈ။ မၼ်းၵေႃႈပဵၼ်ဝႆႉၸိူင်ႉၼၼ်။ ပေႃးၸႂ်ႁဝ်းယုင်ႉ ႁဝ်းဢမ်ႇပွင်ႇၸႂ်ၼႆၵေႃႈ တူၺ်းတီႈၸႂ်ႁဝ်းၶိုၼ်းၼႃႇ။ ၸႂ်ၵဝ်ၼႆႉ ၵဝ်ၵၢင်ၸႂ်တႄႉဝႃႈ ဢေႈ ၼိုင်ႈၵေႃႈသွၼ်ၼိုင်ႈမဵဝ်း ၼိုင်ႈပႃးသွၼ်ၼိုင်ႈမဵဝ်း။ မၼ်းၸႂ်ယေႃးၵီႇႁဝ်းၶဝ်ၵေႃႈ ယၢမ်ႈၵၢင်ၸႂ်မႃး။ တီႈႁဝ်းၸဝ်ႈၵေႃႈ ယၢမ်ႈၵၢင်ၸႂ်မႃး ဢွၼ်တၢင်းမိူၼ်ၵၼ် 5 ပီ 6 ပီဢႃႈ။ တႃႇႁႂ်ႈပေႃးၶဝ်ႈၸႂ်လႆႈ ပဵၼ်လူႉလီလီၼႆႉ မိူဝ်ႈၽွင်းၵႂႃႇႁႃတြႃး လၢႆတီႈလၢႆတၢင်း ၼိုင်ႈၸႃႇလၢတ်ႈၼိုင်ႈမဵဝ်း ၼိုင်ႈၸဝ်ႈၼႄၼိုင်ႈမဵဝ်း မၼ်းၵွင်ႉၸႂ်တႄႉ ၵွင်ႉၸႂ်ဝႃႈၵမ်းလဵဝ်။ တႄႉတႄႉတႄႉ မၼ်းဢဝ်ႁဵတ်းၵၢၼ်တြႃး ဢၼ်ဝႃႈမၼ်းၵေႃႈ တီႈသုတ်းထၢႆႉမၼ်း တီႈယိူင်းမၢႆႁဝ်းၼေႃႈ တႃႇႁႂ်ႈပေႃးႁူပ်ႉထူပ်းမၵ်ႉၽူဝ်ႇ မိူၼ်ၵၼ်မၼ်းမူတ်း။ ၵူၺ်းၼႃႇ လွၵ်းလၢႆးၼႄမၼ်းၼၼ်ႉၼႃႇ မၢင်ၵေႃႉၼႆႉၵေႃႈ မၼ်းၵေႃႈလႄႇၼႆႉ ၸႅင်ႈလႅင်းလီ။ သြႃႇမၢင်တူၼ်မၢင်ပႃးၼႆႉၵေႃႈ ၼႄတြႃးလႄႈ ဢူဝ်း ၸႅင်ႈလႅင်းလီတႄႉ ၸႅင်ႈလႅင်းဝႃႈ။ မၢင်ၸဝ်ႈမၢင်တူဝ်ၼႆႉၵေႃႈ ၼႄတြႃးၼႆႉၵေႃႈ မၼ်းဢမ်ႇပေႃးၸႅင်ႈလႅင်းလီ။ ႁဝ်းလူဝ်ႇမီးၺၢၼ်ႇပိင်ႇၺႃႇသေလႄႈ လိူၵ်ႈဢဝ်ၵူၺ်း။ မိူၼ်ၸိူင်ႉၼၼ် ပဵၼ်ယေႃးၵီႇမႃးမႂ်ႇမႂ်ႇၼႆႉ ၸိူဝ်းပဵၼ်လုၵ်ႈဢွၼ်ႇၼၼ်ႉ ဢႃႇယုဢသၢၵ်ႈၼၼ်ႉ ဢွၼ်ႇဢွၼ်ႇၼၼ်ႉ 17 18 ၶိုၼ်ႈၵႂႃႇၼၼ်ႉ ပွၵ်ႈၶၢဝ်းၼၼ်ႉၵူၺ်းၼႆႉ ၺၢၼ်ႇပိင်ႇၺႃႇၶဝ်လႅတ်းဢႃႈ။ ၸင်ႇဝႃႈ 2-3 ဝၼ်းၵူၺ်း သၽႃႇဝတြႃး ၵဝ်ႉတြႃး ပဵၼ်ၸိူင်ႉႁိုဝ် ပေႃးႁူႉၸၵ်းဢႃႈ။ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼႆႉ ႁဝ်းလူဝ်ႇၶတ်းၸႂ် ႁႂ်ႈၺၢၼ်ႇပိင်ႇၺႃႇ ပေႃးထိုင်တီႈဢူၵ်းတီႈၸႂ်ႁဝ်း။ ပေႃးထိုင်တီႈဢူၵ်းတီႈၸႂ်ႁဝ်းယဝ်ႉ ၶဝ်ႈၸႂ်တီႈၵဝ်ႉတြႃးလီလီၼႆၵမ်းၼႆႉ မၢင်ပွၵ်ႈမၢင်လႂ်ၼၼ်ႉ ၸႂ်ႁဝ်းမၼ်းၽုင်ႉပိဝ်ဢွၵ်ႇၵႂႃႇ။ မိူဝ်ႈလႆႈငိၼ်းသဵင်ၸဝ်ႈပၼ်သတိၼႆၵေႃႈ ဢူဝ်း ၸႂ်ၵဝ်ၼႆႉ ၽုင်ႉပိဝ်လူးၼႆၼႆႉ၊ ၵဝ်ၼႆႉ လိုမ်းတူဝ်ယဝ်ႉလူးၼႆ၊ ၵေႃႈတူၺ်းတီႈၸႂ်ၽုင်ႉပိဝ်ၵႂႃႇသေလႄႈ မၼ်းလူႉလႅဝ်ၵႂႃႇသေ ပွၵ်ႈဝၢႆႇမႃး မႃးတီႈၵဝ်ႉတြႃးၵမ်းလဵဝ်။ လွင်ႈၸႂ်ၽုင်ႉပိဝ်မၼ်း ဢွၼ်တၢင်းမၼ်း တူၼ်းသၢႆၸႂ်မၼ်းၼႃႇ မၼ်းႁႅင်းၼႃႇ။ ႁူႉႁႅင်းတႄႉႁႅင်းဝႃႈ ဢၼ်ၼိုင်ႈယဝ်ႉဢၼ်ၼိုင်ႈ ဢၼ်ၼိုင်ႈယဝ်ႉဢၼ်ၼိုင်ႈ ၸႂ်ၽုင်ႉပိဝ်ၼၼ်ႉ ႁူႉယူႇ မၼ်းၽုင်ႉပိဝ် ၵူၺ်းၼႃႇ ၶႂ်ႈယုတ်းမၼ်းဢမ်ႇလႆႈဢႃႈ။ ၵွပ်ႈဝႃႈ ႁႅင်းတူၼ်းသၢႆမၼ်းႁႅင်းၼႃႇ လွင်ႈၸႂ်ၽုင်ႉပိဝ်ၼႃႇ။ ၵူၼ်းၵေႃႉမီးဢိၼ်ႇတြေႇၵႄႇၼၼ်ႉတႄႉ ပေႃးႁူႉဝႃႈမၼ်းၽုင်ႉပိဝ်ၼႆၵေႃႈ ႁႅင်းၺၢၼ်ႇၶဝ်ၶဝ်ႈလႆႈၵမ်းလဵဝ် ဢဝ်ယဵၼ်လႆႈၵႂႃႇ မၼ်းၶဝ်ႈလႆႈ တူၼ်းသၢႆမၼ်းတတ်းလႆႈဢႃႈ။ ၵူၺ်းၼႃႇ ၵူၼ်းၵေႃႉဢိၼ်ႇတြေႇယင်းၼုမ်ႇယူႇၼၼ်ႉ ဢူဝ်း ႁူႉယူႇ မၼ်းၽုင်ႉပိဝ် ၵူၺ်းၼႃႇ တေဢဝ်မၼ်းၵိုတ်းဢမ်ႇလႆႈ တူၺ်းမၼ်း ႁၼ်ပဵၼ်လူႉၵမ်းဢွၼ်ႇၼိုင်ႈၵူၺ်း မၼ်းၸဝ်ႈၵူၼ်းၽုင်ႉပိဝ်ထႅင်ႈ ၺၢၼ်ႇၼႆႉ ဢမ်ႇပေႉမၼ်းလႆႈ ၵွပ်ႈပိူဝ်ႈႁႅင်းၺၢၼ်ႇမၼ်းဢွၼ်ႇၼႃႇ။ ႁဝ်းၵေႃႈပႆႇႁူႉၸၵ်းလွၵ်းလၢႆးမၼ်းၵေႃႈ ႁင်းမၼ်းၼႃႇ။ တီႈဢၼ်ၸဝ်ႈလၢတ်ႈၵႂႃႇၼႆႉ ၸႂ်ႈႁိုဝ် ဢမ်ႇၸႂ်ႈႁိုဝ် ယေႃးၵီႇၵေႃႈ တႅပ်းတတ်းဢဝ်ႁင်းၵူၺ်း တူဝ်ၸဝ်ႈၵဝ်ႇ ဢၼ်မၼ်းလီၼၼ်ႉ။ မိူဝ်ႈယၢမ်းၸႂ်မၼ်းၽုင်ႉပိဝ်ယူႇၼၼ်ႉၼႃႇ ႁၢမ်ႈမၼ်းၵေႃႈဢမ်ႇလႆႈ ယႃႇၽုင်ႉပိဝ်ၼႃႇ ၸႂ်ဢိူၺ်းၸႂ် ၸူဝ်ႈၽွင်းၵဝ်ၼင်ႈၵၢၼ်တြႃးၵမ်းၼႆႉ ယႃႇၽုင်ႉပိဝ်ၼႃႇ ၼႆၵေႃႈဢမ်ႇလႆႈ။ ပေႃးမီးလွင်ႈဢၵျွင်းမၼ်းတေၽုင်ႉပိဝ် လွင်ႈၸႂ်ၽုင်ႉပိဝ်မၼ်းပဵၼ်မေႃးႁ လွင်ႈလူင်တူဝ်လိုမ်းၶိင်းမဵဝ်းၼိုင်ႈ။ ႁဝ်းလူဝ်ႇႁူႉၸၵ်းမၼ်းၵူၺ်း မၼ်းၽုင်ႉပိဝ်တိၵ်းတိၵ်း ႁူႉၸၵ်းမၼ်းတိၵ်းတိၵ်း ၽုင်ႉပိဝ်တိၵ်းတိၵ်း ႁူႉၸၵ်းမၼ်းတိၵ်းတိၵ်း ႁဝ်းႁူႉၸၵ်းမၼ်း ႁူႉၸၵ်းမၼ်း ႁူႉၸၵ်းမၼ်းၼႆႉ ၺၢၼ်ႇပိင်ႇၺႃႇႁဝ်းတေလႅတ်းၽၢႆမႃး ႁဝ်းတေမွၼ်ႈမႃးတိၵ်းတိၵ်းၵမ်းၼၼ်ႉ ႁဝ်းတေမိုတ်ႈမႃး ၺၢၼ်ႇဢၼ်ပိင်ႇၺႃႇႁဝ်း တူၺ်းၸွမ်းမၼ်းပဵၼ်ပဵၼ်လူႉလူႉ တူၺ်းၸွမ်းတီႈၸႂ်။ မိူဝ်ႈၽွင်းယၢမ်းၸႂ်ၽုင်ႉပိဝ်ယဝ်ႉၽုင်ႉပိဝ်ထႅင်ႈ ၽုင်ႉပိဝ်ယဝ်ႉၽုင်ႉပိဝ်ထႅင်ႈ ၺၢၼ်ႇပိင်ႇၺႃႇ ပေႃးႁူႉၸၵ်းမၼ်းၼႆ ႁူႉၸၵ်းမၼ်းယဝ်ႉ ႁူႉၸၵ်းမၼ်းထႅင်ႈၼႆ ၵမ်းၼႆႉၵေႃႈ သတိၺၢၼ်ႇပိင်ႇၺႃႇ မႃးတူၺ်းတီႈၵဝ်ႉတြႃးႁဝ်း တီႈမၼ်းၼိုင်ယုၵ်းယုၵ်းယၵ်းယၵ်းၼၼ်ႉ လွင်ႈတၢင်းၸႂ်ၽုင်ႉပိဝ် မိူဝ်ႈႁဝ်းပႆႇမႃးတူၺ်းတီႈၵဝ်ႉတြႃးၼၼ်ႉ မၼ်းႁူႉ မၼ်းႁႅင်းတႄႉႁႅင်းဝႃႈ ႁႅင်းမၼ်းၼၼ်ႉ ပေႃးပွၵ်ႈဝၢႆႇမႃးတူၺ်းတီႈၵဝ်ႉတြႃးၼႆႉ လွင်ႈတၢင်းၸႂ်ၽုင်ႉပိဝ်မၼ်း ယဵၼ်လူင်းၵႂႃႇ ယဵၼ်လူင်းၵႂႃႇၼၼ်ႉ လႄႈၸႂ်လႆႈလူမ်ၸႂ်ၵမ်းၼၼ်ႉ ဢူဝ်း မိူဝ်ႈၵႆႈၼၼ်ႉ ၸႂ်ၵဝ်ၼႆႉ ၽုင်ႉပိဝ်ႁႅင်းတႄႉ ၽုင်ႉပိဝ်ႁႅင်းတႄႉႁႅင်းဝႃႈ။ မိူဝ်ႈယၢမ်းၸႂ်ၽုင်ႉပိဝ်ပေႃႇမႃးၼႆၵေႃႈ ႁႂ်ႈပေႃးႁူႉ၊ မိူဝ်ႈယၢမ်းဢမ်ႇမီးၸႂ်ၽုင်ႉပိဝ်ၼႆၵေႃႈ ႁႂ်ႈပေႃးႁူႉ။ ၶၢဝ်းယၢမ်းလႂ်ၸႂ်ၽုင်ႉပိဝ် မၼ်းႁဵတ်းၸိူင်ႉႁိုဝ် သမ်ႉမႃးပေႃႇမႃးလႆႈၼၼ်ႉ လွင်ႈသႃႁဵတ်ႇဢၵျွင်းမၼ်းၼၼ်ႉၵေႃႈ ႁႂ်ႈပေႃးႁူႉ။ ႁဝ်းသမ်ႉႁဵတ်းၸိူင်ႉႁိုဝ်သေလႄႈ တူၺ်းၸွမ်းမၼ်း မၼ်းသမ်ႉပေႃးယဵၼ်လူင်းၵႂႃႇ လွင်ႈၸႂ်ၽုင်ႉပိဝ် ႁဝ်းၵေႃႈလူဝ်ႇႁူႉၸွမ်းမၼ်း။ ဢၼႃႇၵၢတ်ႈတၢင်းၼႃႈ ႁဝ်းႁဵတ်းၸိူင်ႉႁိုဝ်တူၺ်းသေ ၸႂ်ၽုင်ႉပိဝ်သမ်ႉပေႃးတေဢမ်ႇပေႃႇၶိုၼ်ႈမႃးလႆႈ ႁဝ်းၵေႃႈလူဝ်ႇႁူႉၸွမ်းမၼ်း လွၵ်းလၢႆးမၼ်း။ ႁဝ်းႁဵတ်းၵၢၼ်တြႃး ဢၼ်ဝႃႈ ႁဝ်းလူဝ်ႇမီးၺၢၼ်ႇပိင်ႇၺႃႇ သတိၺၢၼ်ႇပိင်ႇၺႃႇႁဝ်း။ ၸိူဝ်းလုၵ်ႈဢွၼ်ႇၼႆႉတႄႉ ၽႂ် ၸိူဝ်းလုၵ်ႈဢွၼ်ႇ ၸဝ်ႈႁႃတြႃး ႁႂ်ႈပေႃးပွင်ႇၸႂ်ပဵၼ်လူႉ ပဵၼ် 5 ပီ 6 ပီဢႃႈ။ ၸိူဝ်းပဵၼ်လုၵ်ႈဢွၼ်ႇၼႆႉ ၸိူဝ်းမႃးပတိပတ်ႉၼႆႉ မႃး 2-3 ဝၼ်းၵေႃႈ ႁၼ်ၵဝ်ႉတြႃးၼႃႇ။ တႃႇပေႃးႁၼ်ဢၼ်ၼႆႉ ဢမ်ႇၸႂ်ႈၶွင်ငၢႆႈၵူၺ်း။ ၵွပ်ႈၼႆ ႁဝ်းၸဝ်ႈၸင်ႇပေႃးဝႃႈ ႁဵတ်းၵၢၼ်တြႃးၼၼ်ႉ မၼ်းဢမ်ႇယၢပ်ႇ၊ ဢၼ်မၼ်းယၢပ်ႇၼၼ်ႉ ၸႂ်တိုဝ်ႉ မၼ်းယူႇတၢင်းၼႂ်း မၼ်းဢမ်ႇၶႂ်ႈႁပ်ႉဢဝ်။ လွင်ႈမၼ်းတိုဝ်ႉၶိုတ်းၶိုတ်းလူင် မႃႇၼတီႈၼိုင်ႈ တိတ်ႉထိတီႈၼိုင်ႈ လွင်ႈဝႃႈတူဝ်ၵဝ် ၶွင်ၵဝ် ၶူဝ်းၶွင်ၵဝ်တီႈၼိုင်ႈ၊ မႃႇၼ လွင်ႈမႃးထိုဝ်တူဝ်ထိုဝ် ၵဝ်ပဵၼ်ဢၼ်ၼၼ်ႉ ၵဝ်ပဵၼ်ဢၼ်ၼႆႉတီႈၼိုင်ႈ ၸိူဝ်းၼႆႉမၼ်းမႃးၶႂၢင်ဝႆႉ။ ပေႃးႁဝ်းပွႆႇပႅတ်ႈလွင်ႈတၢင်းၸႂ်တိုဝ်ႉႁဝ်းၸိူဝ်းၼၼ်ႉသေလႄႈ ဢေႃႈ ပဵၼ်ၸိူင်ႉႁိုဝ်ၵေႃႈ ႁဝ်းယၢမ်ႈႁဵတ်းမႃးၸိူဝ်းၼၼ်ႉ ပွႆႇပႅတ်ႈၵမ်းၼိုင်ႈ ပွႆႇပႅတ်ႈၵမ်းၼိုင်ႈ။ ၼႂ်းဝၼ်းၼႃႈ ပေႃးပၢင်တြႃးၼႆႉယဝ်ႉသေလႄႈ ၵမ်းၼႆႉ ၶဝ်ႁဵတ်းၸိူင်ႉႁိုဝ်ၼႆၵေႃႈ ယေႃးၵီႇၶဝ်ႁဵတ်းလႆႈ။ ပေႃးၵႂႃႇတီႈၵူၺ်ႇၵႃႇၶဝ်ၵေႃႈ မိူၼ်ၵၼ်ၼႃႇ၊ ၵႂႃႇတီႈၵူၺ်ႇၵႃႇၶဝ်ၼၼ်ႉ ၽၢႆႇၼႂ်း 10 ဝၼ်းၼႆႉၵေႃႈ လႆႈပွႆႇပႅတ်ႈ တၢင်းႁူႉတၢင်းႁၼ်ၶဝ်ၸိူဝ်းၼၼ်ႉၵမ်းၼိုင်ႈ။ လႆႈႁဵၼ်းဢဝ်တီႈၶွင်ၶဝ်ၶူင်း လွၵ်းလၢႆးၶဝ်ၼႄ ပဵၼ်ၸိူင်ႉႁိုဝ်။ ပေႃးဢမ်ႇႁဵတ်းၸိူင်ႉၼၼ်ၼႃႇ တၢင်းႁူႉတၢင်းႁၼ်ႁဝ်းဢမ်ႇလႆႈ။ ပေႃးသမ်ႉပဵၼ်ၵူၼ်းႁူဝ်တိုဝ်ႉၼႆ ၵႂႃႇတၢင်းလႂ်ၵေႃႈ ႁူဝ်တိုဝ်ႉယူႇ၊ ႁူဝ်ၸႂ်ႁဝ်းဢမ်ႇပိုတ်ႇယွမ်းႁပ်ႉဢဝ်တၢင်းႁူႉတၢင်းႁၼ်ၼႆ ၵႂႃႇလၢႆဝၢၼ်ႈလၢႆမိူင်းၵေႃႈ မၼ်းၵေႃႈမိူၼ်ၸိူင်ႉၼၼ်ၵူၺ်း၊ ဢမ်ႇမီးတၢင်းႁူႉတၢင်းႁၼ်တိူဝ်းမႃး။ ပေႃးႁဝ်းပိုတ်ႇႁူဝ်ၸႂ်ၼႆ ယွမ်းႁပ်ႉဢဝ် ပိူၼ်ႈသွၼ်ၸိူင်ႉႁိုဝ် ႁဵၼ်းၸွမ်းၵွၼ်ႇ တူၺ်းၸွမ်းၵွၼ်ႇ။ ပေႃးမိူဝ်ႈပၢင်တြႃးယဝ်ႉၼႆ ၵမ်းၼႆႉ ၸင်ႇမိူဝ်းမႃးတၢင်ႇၼႃႈၽၢၵ်ႇၼႆ ဝူၼ်ႉတူၺ်းလူး ၵမ်းၼႆႉ ဢၼ်လႂ်မၼ်းၽိတ်း ဢၼ်လႂ်မၼ်းထုၵ်ႇ ဢၼ်လႂ်မၼ်းၵႂ်ႈ ဢၼ်လႂ်မၼ်းၵႆ ႁဝ်းလူဝ်ႇမႃးထတ်းသၢင်ဢဝ်ႁင်းၵူၺ်းဢေႃႈ။ ဢၼ်လႂ်ၵိုင်ႇလီဢဝ်ၼႆၵေႃႈဢဝ်၊ ဢၼ်ဢမ်ႇၵိုင်ႇလီဢဝ်ၼႆၵေႃႈဢမ်ႇဢဝ်။ ပေႃးမၼ်းဢမ်ႇထုၵ်ႇ ၼိသႆႇၸႂ်ၶေႃးၵဝ်လူင်ၼႆ ဢၼ်ၼႆႉမၼ်းဢမ်ႇထုၵ်ႇၵဝ်လူင်ၼႆ လွၵ်းလၢႆးႁဵတ်းၸိူင်ႉၼႆၼႆႉ ဢမ်ႇဢဝ်ၵေႃႈဢမ်ႇပဵၼ်သင်။ ၵွႆးၼႃႇ ၸိူဝ်းၵိုင်ႇတၢၼ်ႇလီပူတ်းပွႆႇလႆႈၼႆၵေႃႈ မၼ်းၵေႃႈပဵၼ်ဝူၺ်ႇၼႆႉ ၽႂ်မၼ်းၼႃႇ တပႄးၽႂ်တပႄးမၼ်း။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႃႇ မီးၸဝ်ႈသၢၼ်ႇၼႃႉ မၼ်းႁူဝ်တိုဝ်ႉတီႈသုတ်းၼႃႇ၊ မီးသၵ်ႉၵႃႇတိတ်ႉထိသေလႄႈ ႁူဝ်တိုဝ်ႉ ဢမ်ႇၶႂ်ႈထွမ်ႇသူပ်းဢဝ်ၵႂၢမ်းပိူၼ်ႈ။ ၵွပ်ႈပိူဝ်ႈမၼ်းယၢမ်ႈၵိူတ်ႇႁူမ်ႈၽၢၵ်ႇၸွမ်းတင်းၽြႃးဢလွင်းတီႈၼိုင်ႈ၊ မိူဝ်ႈဢွၵ်ႇဝၢင်းၼႆၵေႃႈ မၼ်းၵေႃႈပႃးၸွမ်းၵႂႃႇ ၸွမ်းၵႂႃႇ။ မိူဝ်ႈမႃးလူင်းသင်ႇၵၢၼ်းၼႆႉ ပေႃးပိူၼ်ႈသင်ႇသွၼ်မၼ်းမႃးၼႆႉ ၸီႉသင်ႇသွၼ်မၼ်း ၸဝ်ႈဢမ်ႇယွမ်းႁပ်ႉၶၢမ်ႇဢဝ်ၼႆႉ ၵွပ်ႈပိူဝ်ႈႁူဝ်တိုဝ်ႉတၢင်းၼႆႉ ၽြႃးပဵၼ်ၸဝ်ႈယင်းပူတ်းပွႆႇယင်းဢမ်ႇလႆႈ။ ၵွပ်ႈၼႆ ၽြႃးပဵၼ်ၸဝ်ႈတူၺ်းႁၼ်ဝႃႈ ၼႂ်းဝၼ်းၼႃႈ ပေႃးဝႃႈၵဝ်ၽြႃး ၶဝ်ႈသူႇၼိပ်ႉပၢၼ်ႇယဝ်ႉသေ မၼ်းၵေႃႈႁႂ်ႈၸဝ်ႈသင်ႇၶႃႇ ၵူႈၸဝ်ႈၵူႈပႃး ယႃႇပေဢဝ်ၸႂ်သႂ်ႇ တီႈၸဝ်ႈသၢၼ်ႇၼႃႉၼႆႉ။ မၼ်းၶႂ်ႈၵိၼ်ၸိူင်ႉၶဝ်ႈယၢမ်းလႂ် ပွႆႇမၼ်းၵိၼ်၊ မၼ်းၶႂ်ႈႁဵတ်းၸိူင်ႉႁိုဝ် ပွႆႇမၼ်းႁဵတ်း၊ မၼ်းၶႂ်ႈၼွၼ်းၸိူင်ႉႁိုဝ် ပွႆႇမၼ်းၼွၼ်း။ ၽွမ်ႉယႃႇပေပႃးၸႂ် ၽွမ်ႉယႃႇပေဢဝ်ၸႂ်သႂ်ႇမၼ်း။ ဝၢႆးသေၽြႃးပဵၼ်ၸဝ်ႈ ၶဝ်ႈသူႇၼိပ်ႉပၢၼ်ႇယဝ်ႉ မၼ်းတီႈပိုင်ႈၵိူဝ်းလီ မၼ်းမီးယူႇၵမ်းၼၼ်ႉ၊ မၼ်းတူၵ်းၸႂ်ၵမ်းၼၼ်ႉ။ ၵႂႃႇႁႃၸူးၸဝ်ႈပႃးလႂ်ၵေႃႈ ၸဝ်ႈပႃးလႂ်ၵေႃႈ ဢမ်ႇၶႂ်ႈဢိူဝ်ႇလိူဝ်မၼ်း။ မိူဝ်ႈသုတ်းထၢႆႉ မၼ်းၵႂႃႇၸူးတီႈၸဝ်ႈဢႃႇၼၼ်ႇတႃႇၼႃႇ၊ ၵွပ်ႈပိူဝ်ႈၸဝ်ႈဢႃႇၼၼ်ႇတႃႇ ပဵၼ်ၽူႈဢၼ်မီးမဵတ်ႉတႃႇယႂ်ႇလႄႈ မၼ်းၸဝ်ႈၵေႃႈပဵၼ်ရႁၼ်းတႃႇၼႆႉ ၸင်ႇၼႄလွၵ်းလၢႆးပတိၸ်ႉၸသမုပ်ႉပၢတ်ႈႁႂ်ႈသေ မၼ်းၸင်ႇတေပွင်ႇၸႂ်ၵႂႃႇ ၸင်ႇတေၶဝ်ႈသူႇတြႃးလႆႈ ၸင်ႇတေပွင်ႇၸႂ်တြႃးလႆႈ။ လွင်ႈၸႂ်ႁူဝ်တိုဝ်ႉ သၵ်ႉၵႃႇယတိတ်ႉထိ လွင်ႈဝႃႈတူဝ်ၵဝ် ၶွင်ၵဝ် ၶူဝ်းၶွင်ၵဝ် ၸိူဝ်းၼၼ်ႉ ဢမ်ႇၶႂ်ႈယွမ်းႁပ်ႉၶၢမ်ႇငၢႆႈငၢႆႈ ၸိူဝ်းၼၼ်ႉ။ ဢၼ်ၼႆႉၵေႃႈမိူၼ်ၵၼ်။ မိူဝ်ႈၽွင်းၸဝ်ႈႁႃႁဵတ်းၵၢၼ်တြႃးၼႆႉၵေႃႈ မိူဝ်ႈၼၼ်ႉၵေႃႈ ၸဝ်ႈၵေႃႈယၢမ်ႈတိုဝ်ႉမႃးၵေႃႈ သုမ်း ႁဵတ်းႁႂ်ႈသုမ်းၶၢဝ်းယၢမ်းဢႃႉ ႁဵတ်းႁႂ်ႈသုမ်းၶၢဝ်းယၢမ်း။ ၵွပ်ႈၼႆ ဢၼ်ပဵၼ်ယေႃးၵီႇႁဝ်းၶဝ် ၵူႈၵေႃႉ ယေႃးၵီႇၸဵမ်ၶိင်းၼႆႉသင် ၼၢႆးလႄႈသင် ၶတ်းၸႂ်ၵူႈၽႂ်မၼ်း။ မိူၼ်ၸိူင်ႉၼႆ ပဵၼ်ၸဝ်ႈၼႄၵႂႃႇၸိူဝ်းၼႆႉ ဢမ်ႇၸႂ်ႈလႄႈဝႃႈ ၸဝ်ႈတေမႃးသၢင်ႈဢဝ်ႁင်းၵူၺ်း ၸဝ်ႈၵဝ်ႇၶိုၼ်ႈမႃး ၵႂႃႇႁႃမႃးလၢႆတီႈလၢႆတၢင်းသေလႄႈ တင်းတူၺ်းဢဝ်တီႈၼႂ်းလိၵ်ႈသေ ၶူၼ်ႉဢဝ်တီႈၼႂ်းပိတၵတ်ႈၸိူဝ်းၼၼ်ႉသေ ၼႂ်းမိူင်းထႆးပတ်းပိုၼ်ႉၸိူဝ်းၼႆႉ မိူင်းထႆးၼၼ်ႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်တႄႉတႄႉ။ မိူင်းႁဝ်းၼႆႉ ယင်းၼူမ်မူၼ်ႉမႄးၼႃႇ လွင်ႈယူႇလွင်ႈၵိၼ် လွင်ႈႁဵတ်းၸိူဝ်းၼႆႉလႄႈသင် ၼူမ်မူၼ်ႉမႄးၼမ်တႄႉ မူၼ်ႈၼမ်ဝႃႈ။ မိူင်းထႆးၼၼ်ႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်။ ၵူၼ်းတင်းမိူင်းၼႆႉ ပေႃးဝႃႈလိူၼ် 6 ၼႆႉ ပေႃးၽူႈလႂ်ၶႂ်ႈၵႂႃႇၼႆႉ ၵႂႃႇတူၺ်းတီႈမိူင်းၵွၵ်ႇလႄႈ တီႈသၼၢမ်လူင်ၼၼ်ႉ။ ပေႃးလိူၼ်မႂ်ႇၶိုၼ်ႈဝၼ်းၼိုင်ႈ တေႃႇပေႃးလိူၼ် 6 လပ်းၼႆႉ ပဵၼ်လိူၼ်ဢၼ်ၽြႃးဢလွင်းၵိူတ်ႇႁၼ်ၼႃႈလႄႈ ပဵၼ်လိူၼ်ဢၼ်သမ်ႉႁူပ်ႉႁၼ်ထိုင် သပ်ႉပၺ်ႇၺုတၺၢၼ်ႇၼႃႇ လႄႈ ဝၼ်းဢၼ်ၽြႃးပဵၼ်ၸဝ်ႈၶဝ်ႈသူႇၼိပ်ႉပၢၼ်ႇၼႃႇ ၼႂ်းလိူၼ် 6 မူၼ်းၼႆႉ ပဵၼ်ဝၼ်းယႂ်ႇဝၼ်းလူင်တႄႉတႄႉ။ တီႈၼႂ်းမိူင်းထႆးၼၼ်ႉ ပေႃးတီႈသၼၢမ်လူင် တီႈမိူင်းၵွၵ်ႇၼၼ်ႉၼႆႉ ၸိူဝ်းလႂ်မီး ၶဝ်ၵေႃႈၼႄ၊ ၸိူဝ်းလႂ်မီးတၢင်းႁူႉတၢင်းႁၼ်ၼၼ်ႉ ၶဝ်ၵေႃႈၼႄတီႈၼၼ်ႈ။ ႁဝ်းၶႂ်ႈၵႂႃႇႁႃႁဵၼ်းဢဝ်ၸိူင်ႉႁိုဝ် ၶႂ်ႈၶဝ်ႈဢၼ်ၼၼ်ႉ ထွမ်ႇဢၼ်ၼၼ်ႉ ထွမ်ႇဢၼ်ၼႆႉ ထွမ်ႇဢၼ်ၼႆႉ တဵမ်ပႅတ်ႈမူတ်း။ လွၵ်းလၢႆးၼႄတြႃးၼၼ်ႉ မီးၼမ်တႄႉၼမ်ဝႃႈ။ လွၵ်းလၢႆးယုၵ်ႉမိုဝ်းၸိူဝ်းၼႆႉၵေႃႈမီး၊ မၼ်းမီးလၢႆလွၵ်းလၢႆး လၢႆႁင်းၽႂ်ႁင်းမၼ်း ၶဝ်ၵေႃႈၼႄၸွမ်းၼင်ႇတပႄးၶွင်ၶဝ် ၸိူဝ်းတေၶႂ်ႈႁဵၼ်းႁူႉၼႆၵေႃႈ ၶဝ်ၵေႃႈၵႂႃႇႁဵၼ်းႁူႉ။ ၶဝ်ၽၢႆႇသၢင်းၸႅၼ်ႇ ဢၼ်ဝႃႈၼႆၵေႃႈ ၶဝ်ၽၢႆႇသၢင်းၸႅၼ်ႇၵၼ် ၸွမ်းၵၼ်ပဵၼ်မူႇ ပဵၼ်မူႇၸုမ်းၵၼ်ၼႃႇ။ ၼႂ်းမိူင်းမၢၼ်ႈၼႃႇ တင်းမိူင်းဢမ်ႇမီး ၽၢႆႇသၢင်းၸႅၼ်ႇ ၸွမ်းၵၼ်ပဵၼ်မူႇၼႃႇ ၸွမ်းၼင်ႇၸဝ်ႈလႆႈလဵပ်ႈႁဵၼ်းမႃးၼႆႉ။ ပေႃးထိုင်ၶၢဝ်းယၢမ်းၽၢႆႇသၢင်းၸႅၼ်ႇ ဢၼ်ဝႃႈၼၼ်ႉၼႆၵေႃႈ ၵႂႃႇၽၢႆႇသၢင်းၸႅၼ်ႇ ႁင်းၵူၺ်းၸဝ်ႈၵဝ်ႇ။ ပေႃးၶၢဝ်းယၢမ်းၼင်ႈၼႆၵေႃႈ မႃးၼင်ႈၸွမ်းၵၼ်ပဵၼ်မူႇယူႇ။ ပေႃးၶဝ်ႈၽၢႆႇသၢင်းၸႅၼ်ႇၵေႃႈ ၽၢႆႇသၢင်းၸႅၼ်ႇ ၸဝ်ႈၵဝ်ႇ ၸဝ်ႈၶဝ်ၶႂ်ႈဝႆႈမိုဝ်းတၢင်းၼႃႈလႄႈသင် ၶႂ်ႈဝႆႈမိုဝ်းတၢင်းလင်လႄႈသင် ၶႂ်ႈဝႆႈမိုဝ်းတၢင်းၶၢင်ႈလႄႈသင် ၸွမ်းၼင်ႇတူဝ်မႂ်းတင်းႁင်းမႂ်း။ ဢၼ်ၼၼ်ႉ ၵေႃႈၼႂ်းမိူင်းထႆးၼႆႉ ၶဝ်ပဵၼ်မူႇၼၼ်ႉ မီးၵူၼ်းပဵၼ်လၢႆပၢၵ်ႇၵေႃႈယဝ်ႉ မိုဝ်းၼႆႉဝႆႉတၢင်းၼႃႈသေလႄႈ ဢူဝ်ႈ ၶဝ်သႂ်ႇသုတ်ႉၶၢဝ်မူတ်းဢႃႈ။ ပေႃးပဵၼ်ယေႃးၵီႇၶဝ်ႈမႃးတီႈၵျွင်းၼႆႉ ၼႆႉတၢင်းပွတ်းဢွၵ်ႇၶူင်းၵေႃႈ သႂ်ႇသုတ်ႉၶၢဝ်ၼႆႉ သႂ်ႇသိူဝ်ႈ။ ပေႃးယေႃးၵီႇမႃးၼင်ႈၽႃႇဝၼႃႇၼႆႉ မႃးၼွၼ်းသိၼ်ၼွၼ်းၵျွင်းၼႆႉ တၢင်းပွတ်းဢွၵ်ႇၶူင်းၼႃႇ မိူင်းတႆးႁဝ်းၼႆႉ သႂ်ႇသိူဝ်ႈၶၢဝ် သိၼ်ႈၶၢဝ်။ မိူင်းထႆးပတ်းပိုၼ်ႉၼႃႇ ပေႃးၵႂႃႇတီႈၵျွင်း ပေႃးပဵၼ်ဝၼ်းသိၼ် သႂ်ႇသိူဝ်ႈၶၢဝ် သိၼ်ႈၶၢဝ်။ မိူင်းသီႇရိလင်ႇၵႃႇ တင်းပတ်းပိုၼ်ႉ သႂ်ႇသိူဝ်ႈၶၢဝ် သိၼ်ႈၶၢဝ် ၵူၼ်ၶၢဝ် ပေႃးၵူၼ်းၸၢႆး။ မိူင်းလၢဝ်းပတ်းပိုၼ်ႉ ၶဝ်သႂ်ႇသိူဝ်ႈၶၢဝ် သီၶၢဝ်။ ပေႃးပဵၼ် မိူၼ်ၸိူင်ႉၼင်ႇပဵၼ်ႁဝ်းမိူင်းတႆးၼႆႉၵေႃႈ ၶဝ်သမ်ႉသႂ်ႇၵူၼ်ၶွၼ်ႇ သိူဝ်ႈၶၢဝ်ၼႆႉ မၢင်ပွၵ်ႈၶဝ်ၵေႃႈသႂ်ႇသိူဝ်ႈၼႆႉၵေႃႈသႂ်ႇ ႁဝ်းဢမ်ႇပေႃးၶဵင်ႇၵၼ်။ မိူင်းထႆးၶဝ်သႂ်ႇပဵၼ်ရပဵပ်ႇလီ ပဵၼ်ပၵ်းပိူင်လီ။ ၵူၺ်းၼႃႇ ၸိူဝ်းၼၼ်ႉ ဢမ်ႇၸႂ်ႈလႆႈဝႃႈ မႃးပဵၼ်လွၼ်ႉၵႅၼ်ႇမၼ်း၊ မၼ်းပဵၼ်လွင်ႈႁႂ်ႈပေႃးႁၢင်ႈလီတႃ မၼ်းပဵၼ်ရပဵပ်ႇဝိၼႆး ပဵၼ်ပၵ်းပိူင်ဝိၼႆး။ ပေႃးၶဝ်ႈမႃးပတိပတ်ႉၼႆႉ ပေႃးဢယွင်ႇမၼ်း သီမၼ်းမိူၼ်ၵၼ်ၼႆ ၵမ်းၼႆႉ ပိူၼ်ႈၵေႃႈမီးသတ်ႉထႃႇတြႃး မၼ်းၵိူတ်ႇၶိုၼ်ႈမႃး ႁဵတ်းၸၵ်းၸုင်ႁႂ်ႈပိူၼ်ႈဝႃႈ သတ်ႉထႃႇတြႃးၵိူတ်ႇၶိုၼ်ႈ။ မိူဝ်ႈၽြႃးဢလွင်းႁဝ်း ၸမ်တေႁူပ်ႉထူပ်းမၵ်ႉၺၢၼ်ႇၽူဝ်ႇၺၢၼ်ႇ တေပဵၼ်ၽြႃးၼၼ်ႉၼႃႇ မီးပုပ်ႉပၼမိတ်ႈၼွၼ်းၽၼ်ႁႃႈပိူင်။ ၼႂ်းၼၼ်ႉမီးယူႇၶေႃႈၼိုင်ႈဢႃႈ ၼႂ်းၼၼ်ႉ ႁၼ်ၼူၵ်ႉၼႆႉ မီးဢယွင်ႇၵူႈမဵဝ်းမဵဝ်းဢႃႈ မႃးတင်းသီႇထိတ်ႉဢႃႈ ၸဵမ်ဢွၵ်ႇတူၵ်းႁွင်ႇၸၢၼ်းၸိူဝ်းၼႆႉ မႃးၵူႈတီႈၵူႈတၢင်း။ ၼူၵ်ႉမီးဢယွင်ႇၵူႈသီ ဢယွင်ႇယွင်ႇ ၵူႈမီးၵူႈၸိူဝ်ႉၵူႈပိူင်ဢဝ်မႃး။ ပေႃးထိုင်တီႈႁိမ်းတိၼ်ၸဝ်ႈမႃးၼႆၵေႃႈ ယဵၼ်းပဵၼ်ဢယွင်ႇသီၶၢဝ်ၵႂႃႇမူတ်းၼႆ။ မီးၶေႃႈၵႂၢမ်းဝႃႈ ၼမိတ်ႈမၼ်းမီးၸိူင်ႉၼႆ။ ဢၼ်ၼႆႉ လွင်ႈပုပ်ႉပၼမိတ်ႈၽၼ်ၶွင်ၽြႃးဢလွင်း မိူဝ်ႈပႆႇပႃးႁူပ်ႉထူပ်းတြႃးမၵ်ႉၽူဝ်ႇၼႃႇ။ ဝၼ်းတီႈႁူပ်ႉထူပ်းတြႃးမၵ်ႉၽူဝ်ႇ လႆႈႁူပ်ႉထူပ်းႁၼ်ထိုင်သပ်ႉပၺ်ႇၺုတၺၢၼ်ႇၼႃႇ တီႈပဵၼ်ၽြႃးၼၼ်ႉၼႃႇ ဝၼ်းၼၼ်ႉၼႃႇ ၽြႃးဢလွင်းၶဝ်မီးပုပ်ႉပၼမိတ်ႈ။ ၵွပ်ႈၼႆ မိူၼ်ၸိူင်ႉၼင်ႇပဵၼ်မိူင်းထႆးၶဝ်တင်းမိူင်း ပေႃးဝၼ်းသိၼ်ၸိူင်ႉၼႆ ပေႃးၶဝ်ၵႂႃႇ ၶဝ်သႂ်ႇသုတ်ႉၶၢဝ် သႂ်ႇ ၵေႃႈၼႂ်းမိူင်းႁဝ်းၼႆႉၵေႃႈ ၸွမ်းၼင်ႇတီႈၼိုင်ႈလႄႈတီႈၼိုင်ႈ မၼ်းၵေႃႈပႅၵ်ႇပိူင်ႈၵၼ်။ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼႆႉ ႁဝ်းပေႃးႁဵတ်းၸိူင်ႉႁိုဝ် ႁဝ်းပေႃးႁူႉၼၼ်ႉ ဢၼ်ႁဝ်းလူဝ်ႇၼၼ်ႉတႄႉ ႁဝ်းဢမ်ႇၸႂ်ႈလႆႈဝႃႈ ႁဝ်းလူဝ်ႇတၢင်းၼွၵ်ႈမၼ်း ပိူၵ်ႇမၼ်း ၸိူဝ်းၼၼ်ႉပဵၼ်ပိူၵ်ႇမၼ်း။ ၵူၺ်းၼႃႇ ပဵၼ်ပိူၵ်ႇမၼ်းသေတႃႉၵေႃႈယဝ်ႉ ႁဝ်းၵေႃႈလူဝ်ႇႁူႉဝႃႈ ဢေႃႈ ပေႃးႁဵတ်းၸိူင်ႉၼႆ မၼ်းၽဵင်ႇပဵင်းၵၼ်ၼႆ လီတူၺ်း။ ယၢမ်းလဵဝ် ၽၢႆႇသၢင်းၸႅၼ်ႇၼႆႉတႄႉ ယင်းႁဝ်းပႆၵႂႃႇ ၸိူင်ႉၼႆ ပႆၵႂႃႇတၢင်းၼႃႈတၢင်းဢွၵ်ႇ မႃးတၢင်းၼႃႈတၢင်းတူၵ်းၼႆႉ ယင်းပႆႇပႃးလီတူၺ်းၵႃႈ။ ၼႆႉ ပေႃးဝၼ်းထီႉ 5 ၵႂႃႇၼႆႉ မိူဝ်ႈႁိုဝ်းၼႆႉ မိူဝ်ႈႁိုဝ်းမႃးၼၼ်ႉ ႁဝ်းပႆပဵၼ်တူင်ႇဝူင်းၼႃႇၶႃႈၼၼ်ႉ။ တေႃႇပေႃးမၢင်တြႃးယဝ်ႉ ႁဝ်းတေပႆပဵၼ်တူင်ႇဝူင်းၼႃႇၶႃႈၼၼ်ႉ။ ပေႃးပိူၼ်ႈမႃးႁၼ်ၼႆၵေႃႈ ဢူဝ်ႈ မီးၸႂ်သတ်ႉထႃႇလီၶိုၼ်ႈမႃး။ ႁဝ်းလူဝ်ႇၶတ်းၸႂ်ႁဵတ်းၵၢၼ်တြႃး။ မိူဝ်ႈၽွင်းယၢမ်းၸဝ်ႈပၼ်သတိၸိူဝ်းၼႆႉလႄႈသင် ႁဝ်းတူၺ်းတြႃးယူႇတီႈၼႂ်းတူဝ်ၼႂ်းၸႂ်ႁဝ်းၸိူဝ်းၼႆႉ ဢၼ်ၸဝ်ႈၼႄၼႆႉ ၵႂႃႇႁႃတြႃးမႃးၵူႈတီႈၵူႈတၢင်းသေလႄႈ မႃးၶတ်း ပေႃးတေမႃးတႅၵ်ႇၼႄၼမ်ႉၼႆၵေႃႈ မႃးပဵၼ်လီၸႅတ်ႈမၼ်း လၢႆလီၸႅတ်ႈဢႃႈၼေႃႈ။ ဢဝ်ၶိူင်ႈၸႅတ်ႈၼမ်ႉမၼ်းမႃး လီၸႅတ်ႈမၼ်းမႃး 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 ၸႅတ်ႈလၢႆတီႈလၢႆတၢင်းလၢႆဢၼ်ၼႃႇ။ မိူဝ်ႈထိုင်သုတ်းထၢႆႉမႃးၼႃႇ ဢဝ်ၼွၼ်ႉမၼ်း ႁႂ်ႈပေႃးၶဝ်ႈၸႂ်ငၢႆႈငၢႆႈ တီႈမၼ်းပွတ်းပွတ်း ႁႂ်ႈမၼ်းၶဝ်ႈၸႂ်ငၢႆႈငၢႆႈ။ ၵူၺ်းၼႃႇ ၵူၼ်းပေႃးဢမ်ႇမီးပၺ်ႇၺႃႇ ဢဝ်လႆႈၼႆၵေႃႈ ၸဝ်ႈၵေႃႈယွမ်းၵၢၼ်ႉမၼ်းယူႇၵူၺ်း။ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼႆႉ မၼ်းဢမ်ႇယၢပ်ႇဢႃႈ။ ဢၼ်မၼ်းမႃးယၢပ်ႇ မၼ်းၵေႃႈ ဢဝ်တိုဝ်ႉမႃးၶႂၢင်ဝႆႉတၢင်းၼႂ်းမၼ်းၼၼ်ႉ။ ႁဵတ်းၸိူင်ႉႁိုဝ်ၼႆ ၸႂ်လီပေႃႇမႃးၵေႃႈ ႁူႉၸၵ်းမၼ်းလူး၊ ၸႂ်ၸႃႉပေႃႇမႃးၼႆၵေႃႈ ႁူႉၸၵ်းမၼ်းလူး၊ ၸႂ်လေႃးၽပေႃႇမႃးၼႆၵေႃႈ ႁူႉၸၵ်းမၼ်း၊ ၸႂ်တေႃးသပေႃႇၼႆၵေႃႈ ႁူႉၸၵ်းမၼ်း၊ ႁဝ်းတူၵ်းၸႂ်ပေႃႇၼႆၵေႃႈ ႁူႉၸၵ်း၊ ၸိူဝ်းၼႆႉ ႁူႉၸၵ်းမူတ်းဢႃႈ။ ႁဝ်းတူၺ်းၸွမ်းၸႂ် မိူၼ်ၸိူင်ႉၼင်ႇ မိူဝ်ႈဝႃး ၵၢင်ၶမ်ႈ ၸဝ်ႈသပ်းလႅင်းၼႄတြႃးၵႂႃႇႁႂ်ႈၼၼ်ႉ ဢၼ်ႁူႉလႆႈၼၼ်ႉ မီးယူႇႁႃႈပိူင်။ ႁဝ်းႁႃးၼႆႉ တင်းမူတ်းတင်းသဵင်ႈၼႆႉ ႁဝ်းဢမ်ႇႁူႉဝႃႈ ႁဝ်းတေ ဢႃႇယုဢသၢၵ်ႈႁဝ်း တေယူႇလႆႈၵႃႈႁိုဝ်။ မိူဝ်ႈႁဝ်းပႆႇတၢႆၼႆႉ ၶတ်းၸႂ်ၵူႈၽႂ်မၼ်းလႃႈ၊ ဢမ်ႇၸႂ်ႈပုၼ်ႈၽွၼ်းတႃႇၸဝ်ႈၵူၺ်း။ ၸဝ်ႈမႃးၼႄတြႃးၼႆႉၵေႃႈ ဢမ်ႇၸႂ်ႈလႄႈ မုင်ႈမွင်းဝႃႈ ၶႂ်ႈလႆႈသူးလၢပ်ႈတီႈ ယေႃးၵီႇၶိင်း ယေႃးၵီႇၼၢႆးၵေႃႈ မႃးႁႃသူးလၢပ်ႈၸိူဝ်းၼၼ်ႉ ဢမ်ႇၸႂ်ႈၵူၺ်း။ ၸဝ်ႈယူႇဢမေႇရိၵႃႇ လုၵ်ႉတီႈဢမေႇရိၵႃႇမႃး ႁႅင်းၸႂ်ႉၸၢႆႇတၢင်းမၼ်းသုင်လိူဝ်သေတၢင်းၼႆႉ ဢၼ်ၼႆႉၼႆႉ မေႃၵဵဝ်ႇၵပ်းလွင်ႈမဵတ်ႉတႃႇတြႃး ပီႈၼွင်ႉႁဝ်းယင်းပႆႇပႃးၶဝ်ႈၸႂ် ႁဝ်းပေႃးပွင်ႇၸႂ် ၸိူဝ်းလႂ်ပွင်ႇၸႂ်တြႃးၵႂႃႇၼႆႉ ၸိူဝ်းပဵၼ်ၼုမ်ႇၼုမ်ႇၼႆႉ ပေႃးၶဝ်ပွင်ႇၸႂ်ၵဝ်ႉတြႃးၵႂႃႇ တေလႆႈပိုင်ႈဢိင်တေႃႇၸူဝ်ႈသုတ်းပၢၼ်ၼႃႇ။ မႃးၶဝ်ႈပၢင်တြႃး 9 ဝၼ်း 10 ဝၼ်းၼႆႉ ပေႃးပွင်ႇၸႂ်ၵႂႃႇလီလီၼႆၵမ်းၼႆႉ ၵႂႃႇလႃႈ။ တီႈပၢင်တြႃးၵမ်ႇမထၢၼ်း မီးတီႈလႂ်ၵႂႃႇလႃႈ။ ႁႂ်ႈမၼ်းၵႂႃႇႁႃၵူႈတီႈၵူႈတၢင်း သမ်ႉၶႅၼ်းလီ။ ၵမ်းၼႆႉ တေႁၼ်ၵုင်ႇၵျေးၸူးဝႃႈ ဢူဝ်း လႆႈမႃးၶဝ်ႈတီႈၵုင်းသႃႇၵမ်းၼႆႉ ပွင်ႇၸႂ်ၵဝ်ႉတြႃးလီလီသေလႄႈ ဢူဝ်း မီးၽွၼ်းလီတႄႉတႄႉ ပဵၼ်ၽွၼ်းလီယႂ်ႇၼမ်တႄႉ ပဵၼ်ၽွၼ်းလီယႂ်ႇၼမ် ၸင်ႇတေႁၼ်ၵုင်ႇၵျေးၸူး ယၢမ်းမိူဝ်ႈလဵဝ်ၼၼ်ႉ။ ယၢမ်းမိူဝ်ႈလဵဝ်ၼႆႉ တေပႆႇပႃးႁၼ် ယင်းတိုၵ်ႉယူႇၼႂ်းၼႆႉယူႇတေႃႇ။ ၸိူဝ်းလႂ်ႁၼ်ၵဝ်ႉတြႃးလီလီယဝ်ႉၼႆ ၵမ်းၼႆႉ ပေႃးဢွၵ်ႇသေပၢင်တြႃးၼႆႉၵႂႃႇ ၼိုင်ႈပတ်ႉတေႃႇမႃး ၵမ်းၼႆႉ ဝၢႆးသေၼၼ်ႉ လိူၼ်ၼိုင်ႈ 2 လိူၼ် 3 လိူၼ် မၼ်းၺၢၼ်ႇၼႆႉ မၼ်းတေၵီႈမႃး ၵီႈမႃး ၵီႈမႃး တိၵ်းတိၵ်း ၺၢၼ်ႇတေပေႃႇမႃးတိၵ်းတိၵ်း။ ၵွပ်ႈၼႆ ႁဝ်းလူဝ်ႇၶတ်းၸႂ် ႁဝ်းၼႆႉ တၢင်းတၢႆႁဝ်းၼႆႉ ဢႃႇယုဢသၢၵ်ႈႁဝ်း တေလႆႈယူႇၵႃႈႁိုဝ်ၵေႃႈ ဢမ်ႇႁူႉ။ ဢၼ်ၼႆႉ ၶေႃႈၼိုင်ႈ ႁဝ်းၵေႃႈဢမ်ႇႁူႉၸၵ်းလႆႈ။ ၵွပ်ႈၼႆ မိူဝ်ႈပႆႇတၢႆၼႆႉ ၵူတ်ႇၶတ်းၸႂ် ႁင်းၽႂ်ႁင်းမၼ်း။ ၶေႃႈထီႉသွင်ၼၼ်ႉ ႁဝ်းတေလႆႈတၢႆၵွပ်ႈတၢင်းပဵၼ်ဢီႈသင်ၼႆၵေႃႈ ႁဝ်းဢမ်ႇႁူႉ။ လွင်ႈၵိၼ်လွင်ႈယမ်ႉ ၵူႈၽႂ်မၼ်း သတိဢိတ်းၼိုင်ႈၼႃႇ။ ပေႃးၵိၼ်ထုၵ်ႇၸွမ်းပၢၵ်ႇႁဝ်းယူႇၵေႃႈၼႃႇ မၼ်းထုၵ်ႇတၢင်းၼႂ်းတူဝ်ႁဝ်းၼႆႉ ႁဵတ်းႁႂ်ႈယေႃးၵႃႇတၢင်းပဵၼ်မၼ်း ဢမ်ႇၵိုင်ႇတၢၼ်ႇပေႃႇ မၼ်းပေႃႇမႃး။ လွင်ႈၵိၼ်တၢင်းယမ်ႉမၼ်းၼႆႉ လူဝ်ႇလႆႈသတိ။ ႁဝ်းတေလႆႈတၢႆၵွပ်ႈတၢင်းပဵၼ်ဢီႈသင် ႁဝ်းၵေႃႈဢမ်ႇႁူႉ။ ပေႃးသတိလွင်ႈၵိၼ်ၼႆၵေႃႈ လွင်ႈယေႃးၵႃႇတၢင်းပဵၼ်မၼ်း တေဢမ်ႇပေႃးၼမ်။ ၵေႃႈၼႃႇ မၼ်းၵေႃႈဢမ်ႇၵၢင်ႉယၢၼ်ဢမ်ႇလႆႈ လွင်ႈတၢင်းပဵၼ်ၼႆႉတႄႉ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈဢႃႈ မၼ်းတေပေႃႇမႃး။ ၵေႃႈၼႃႇ မိူဝ်ႈမၼ်းယင်းပႆႇပႃးပေႃႇႁႅင်းၼၼ်ႉၼႆႉ ႁဝ်းလူဝ်ႇၶတ်းၸႂ်ႁဵတ်းၵၢၼ်တြႃးၵူႈၽႂ်မၼ်း။ ပေႃးယေႃးၵႃႇတၢင်းပဵၼ်မၼ်းတဵမ်တူဝ်သေလႄႈ ယူႇဝႆႉတီႈၼိူဝ်ၵူႇၼွၼ်းၼၼ်ႉၵူၺ်း ၵႂႃႇတၢင်းလႂ်ၵေႃႈဢမ်ႇလႆႈၼႆ ၵမ်းၼၼ်ႉ ဢူဝ်း ပေႃးဢမ်ႇပွင်ႇၸႂ်တြႃးၼႆ ၶၢဝ်းယၢမ်းၼၼ်ႉတႄႉ ၼမ်ႉတႃၼွင်းၼႃႈၵမ်းၼၼ်ႉ မၼ်းတေလႆႈၼႅင်ၸႂ်ၶိုၼ်းၼႃႇ။ ၵွပ်ႈၼႆ မိူဝ်ႈၽွင်းမႃးႁဵတ်းၵၢၼ်တြႃးၼႆႉ ၸဝ်ႈၸင်ႇပေႃးပၼ်သတိၼႃႇ ယႃႇပေတိုဝ်ႉၼႃႇ ယႃႇပေတိုဝ်ႉၼႃႇ ႁႂ်ႈပေႃးလႆႈၶဝ်ႈၸႂ်ၵဝ်ႉတြႃးၵႂႃႇၵူႈၽႂ်မၼ်းလႃႈ။ ဢၼ်ၼႆႉ ဢမ်ႇၸႂ်ႈပုၼ်ႈတႃႇၽွၼ်းလီၸဝ်ႈၵူၺ်း ပုၼ်ႈတႃႇယေႃးၵီႇႁဝ်းၶဝ် ဢၼ်ၼႆႉ ၸဝ်ႈပဵၼ်ၽူႈသွၼ်ဝိပသ်သၼႃႇၼႆႉ ၵႂႃႇၵူႈတီႈၵူႈတၢင်းၼၼ်ႉၼႃႇ။ ၵွပ်ႈၼႆ ပေႃးႁဝ်းပႆႇပွင်ႇၸႂ်တြႃးၼႆႉ ပေႃးယေႃးၵႃႇတၢင်းပဵၼ်မႃး ဢူဝ်း မႃးမိပ်ႇငႅၼ်းသဵဝ်ႈသေ တေၵႂႃႇတၢင်းလႂ် ပႆတၢင်းလႂ်ဢမ်ႇလႆႈ တြႃးၶဝ်ၸဝ်ႈၵေႃႈ ပႆႇပွင်ႇၸႂ် ၶဝ်ႈပၢင်တြႃးယူႇၼႆၵေႃႈ ၵွပ်ႈပိူဝ်ႈႁူဝ်တိုဝ်ႉ ဢမ်ႇယွမ်းႁပ်ႉၶၢမ်ႇလႆႈတြႃးၼႆ မိူဝ်ႈယၢမ်းၼၼ်ႉၵေႃႈ ၼမ်ႉတႃၼွင်းၼႃႈ ၵမ်းၼၼ်ႉတႄႉ ယႃႇႁႂ်ႈလႆႈပဵၼ်ၸိူင်ႉၼၼ်။ ယၢမ်းမိူဝ်ႈလဵဝ်ၼႆႉ မီးၸိူင်ႉႁိုဝ်ၼႆၵေႃႈ ပွႆႇပႅတ်ႈၵမ်းၼိုင်ႈ လွင်ႈတၢင်းႁူႉတၢင်းႁၼ် ဢၼ်ၸဝ်ႈၵဝ်ႇယၢမ်ႈႁဵၼ်းမႃး လၢႆတီႈလၢႆတၢင်း ပွႆႇပႅတ်ႈၵမ်းၼိုင်ႈ ၶတ်းၸႂ် ဢဝ်လူမ်းၶဝ်ႈလူမ်းဢွၵ်ႇ 10 ၵမ်းၸိူင်ႉၼၼ် ၸွမ်းၼင်ႇၸဝ်ႈၸီႉသင်ႇသွၼ်ႁႂ်ႈ ၼႄႁႂ်ႈၼၼ်ႉ ဢဝ်ၼႆႉၵႂႃႇၵမ်းၼိုင်ႈၵွၼ်ႇ။ တေႃႇမႃး ၶေႃႈထီႉသၢမ်ၼၼ်ႉ ႁဝ်းတေလႆႈတၢႆ ၵႃႇလၶၢဝ်းယၢမ်းလႂ်ၼႆၵေႃႈ ႁဝ်းတေလႆႈတေတၢႆၼႆၵေႃႈ ႁဝ်းဢမ်ႇႁူႉလႆႈ။ တေတၢႆၵၢင်ၼႂ် ၵၢင်ဝၼ်း ၵၢင်ၶမ်ႈ ဢမ်ႇႁူႉလႄႈ။ သီႇၼၼ်ႉ ႁဝ်းတေတၢႆ ထႃႇၼတီႈလႂ် ႁဝ်းၵေႃႈဢမ်ႇႁူႉ။ ႁႃႈၼၼ်ႉ တၢႆယဝ်ႉသေလႄႈ သမ်ႉတေလႆႈၵႂႃႇၵိူတ်ႇတီႈလႂ်ၼႆၵေႃႈ ႁဝ်းၵေႃႈဢမ်ႇႁူႉ။ ၼႂ်းႁႃႈပိူင်ၼႆႉ တၢင်းတၢႆၼႆႉ ၸမ်ယူႇၵူႈၶၢဝ်းယၢမ်းဢႃႈ။ ၵွပ်ႈၼႆ မိူဝ်ႈတၢင်းတၢႆပႆႇထိုင်မႃးၼႆႉ ၶတ်းၸႂ်ၵူႈၽႂ်မၼ်း သေလၢႆ ၵူၼ်းတၢႆဢမ်ႇလႆႈထွမ်ႇ ၶေႃႈၵႂၢမ်းၸိူဝ်းၼႆႉ။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆႉ ပေႃးႁၼ်ၵဝ်ႉတြႃးလီလီယဝ်ႉၼႆ ၵမ်းၼႆႉ ၸင်ႇတေႁူႉၸၵ်းၵႃႈၶၼ်မၼ်းၼေႃႈ၊ ၸင်ႇႁူႉၸၵ်းၵေႃႈ ၶေႃႈၵႂၢမ်းဢၼ်ဝႃႈ သေလၢႆ ၵူၼ်းတၢႆဢမ်ႇလႆႈထွမ်ႇ ၶေႃႈၵႂၢမ်းဢၼ်ၼၼ်ႉ။ ပေႃးပႆႇႁၼ်ၵဝ်ႉတြႃးၼႆတႄႉ ယင်းဢဝိၵ်ႉၸႃႇ ယင်းသုမ်ႇၵုမ်ႇငမ်းတၼ်ဝႆႉလႄႈ လွင်ႈမေႃးႁၼၼ်ႉ ယင်းသုမ်ႇၵုမ်ႇငမ်းတၼ်သေ မၼ်းတိုမ်ႉတၼ်း ပႆႇပႃးႁူႉၸၵ်းမၼ်းလႄႈ ပႆႇႁူႉၸၵ်းၵႃႈၶၼ်မၼ်းလူး။ ၵွပ်ႈၼႆ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼႆႉၼႆႉ ၼႂ်းဝၼ်းၼႃႈၼႆႉ ပေႃးဝႃႈၵႂႃႇပတိပတ်ႉတီႈလႂ်သေဢမ်ႇဝႃႈ ပေႃးၶဝ်ႁႂ်ႈဢဝ်မိုဝ်းပႆႇၽၢႆႇလင် ၶဝ်ၵေႃႈပႆႇၽၢႆႇလင်ၸွမ်းၶဝ်၊ ၶဝ်ႁႂ်ႈဢဝ်မိုဝ်းဝႆႉတၢင်းၶၢင်ႈၼႆၵေႃႈ ဢဝ်မိုဝ်းဝႆႉတၢင်းၶၢင်ႈၸွမ်းၶဝ်၊ ယႃႇပေၵႂႃႇၶႂၢင်ၶဝ်။ ဢၼ်ၶူးသွၼ် ၶဝ်သွၼ်ႁႂ်ႈဝႆႉတၢင်းၼႃႈ ႁဝ်းဝႆႉတၢင်းၼႃႈ၊ ၶဝ်ဝႆႉတၢင်းၶၢင်ႈ ႁဝ်းဝႆႉတၢင်းၶၢင်ႈ၊ ၶဝ်ဝႆႉတၢင်းလင် ႁဝ်းဝႆႉတၢင်းလင်။ ၶဝ်ႁႂ်ႈယုၵ်ႉမိုဝ်းႁႅင်းႁႅင်း ၵႂႃႇမိူၼ်ၸိူင်ႉၼင်ႇသိုၵ်းၶဝ်ယုၵ်ႉၶိုၼ်းၼၼ်ႉ ၶဝ်သွၼ်ၸိူင်ႉၼၼ် ႁဝ်းၵေႃႈလူဝ်ႇႁဵတ်းၸွမ်းၶဝ်ဢႃႈ။ ႁဝ်းယႃႇပေၵႂႃႇတိုဝ်ႉ။ ၸွမ်းၼင်ႇဢၼ်ၸဝ်ႈၼႄၼႆႉတႄႉ ၵွပ်ႈပိူဝ်ႈႁဝ်းဝႆႉတၢင်းၼႃႈၼႆႉၼႆႉ ၵွပ်ႈပိူဝ်ႈတူၺ်းႁၼ်ထိုင်ဝႃႈ ဢၼႃႇၵၢတ်ႈတၢင်းၼႃႈၼၼ်ႉ တၵႃႇႁဝ်းၶဝ် ၸိူဝ်းလုၵ်ႈဢွၼ်ႇၸိူဝ်းၼႆႉ ဢမ်ႇဝႃႈလႆႈလူး၊ တႃႇတေလႆႈၶဝ်ႈသူႇထိုင်တၢင်းၼွၵ်ႈမိူင်းၸိူဝ်းၼၼ်ႉ ပေႃးၶဝ်မီးမုၼ်ၵၢမ်ႇပႃႇရမီႇမႃး ပေႃးၵႂႃႇလႄႇတၢင်းတီႈမိူင်းထႆး သမ်ႉၵႂႃႇၺႃးပၢင်တြႃးၼႆႉ ပေႃးပိူၼ်ႈတင်းမိူင်း ပိူၼ်ႈမိူဝ်းဝႆႉတၢင်းၼႃႈၼႆႉ လုၵ်ႈဢွၼ်ႇႁဝ်း သမ်ႉၵႂႃႇဝႆႉတၢင်းလင် မၼ်းၵေႃႈၶႂၢင်ပိူၼ်ႈ ပိူၼ်ႈတေတူၺ်းႁဝ်း ပိူၼ်ႈတေဝႃႈ လုၵ်ႈဢွၼ်ႇၵေႃႉၼႆႉ မႃးတီႈလႂ်၊ ၵူၼ်းၵေႃႉၼႆႉ မႃးတီႈလႂ်၊ ယေႃးၵီႇၶိင်း ယေႃးၵီႇၼၢႆးၵေႃႉၼႆႉ မႃးတီႈလႂ် ပိူၼ်ႈတေတူၺ်းႁဝ်း မၼ်းတေၶႂၢင်ပိူၼ်ႈ။ ၵွပ်ႈၼႆ ႁဝ်းလူဝ်ႇၽိုၵ်းၵႂႃႇ ၵွပ်ႈပိူဝ်ႈၸဝ်ႈတူၺ်းႁၼ်ၵႆၼႃႇ ဢမ်ႇၸႂ်ႈတူၺ်းတီႈႁူဝ်မႄႈတိၼ်ၼႆႉၵူၺ်း။ ၸဝ်ႈတူၺ်းႁၼ်ၵႆၵႆသေလႄႈ ႁႂ်ႈဢၼ်တႃႇလုၵ်ႈဢွၼ်ႇႁဝ်း တႃႇၵူၼ်းႁဝ်း ႁဝ်းပေႃးၸၼ်ႉၵူၼ်း ႁဝ်းပေႃးထိုင် ၼႂ်းၸၼ်ႉၵူၼ်း ၼႂ်းၵမ်ႇၽႃႇလႆႈၼၼ်ႉ ၸဝ်ႈၼႄၵႂႃႇၸိူဝ်းၼႆႉၼႆႉ။ မိူဝ်ႈၽွင်းႁဝ်းၽၢႆႇသၢင်းၸႅၼ်ႇလႄႈသင် ႁဝ်းၸုၵ်းလႄႈသင် ႁဝ်းၼင်ႈလႄႈသင် ႁဝ်းၼွၼ်းလႄႈသင် ႁႂ်ႈမီးသတိတြႃး တူၺ်းၸွမ်းၵႃႇယႃႇၼုပတ်ႉသၼႃႇ တူၺ်းၸွမ်းတူဝ်ႁဝ်း တူၺ်းၸွမ်းတီႈလူမ်းၶဝ်ႈလူမ်းဢွၵ်ႇမႃး မၼ်းပဵၼ်ပဵၼ်လူႉလူႉ တူၺ်းၸွမ်းတီႈတူဝ်ႁဝ်း မိူဝ်ႈၽွင်းႁဝ်းၸုၵ်း မိူဝ်ႈၽွင်းႁဝ်းပႆ မိူဝ်ႈၽွင်းႁဝ်းပႆ မိူဝ်ႈၽွင်းႁဝ်းၸုၵ်း မၢင်ၵမ်း မိူဝ်ႈၽွင်းႁဝ်းၸုၵ်းသေလႄႈသင် ၵေႃႈတူၺ်းမၼ်းပဵၼ်ပဵၼ်လူႉလူႉ။ ပေႃးၸုၵ်းယဝ်ႉ သမ်ႉတေပႆၼႆၵေႃႈ သမ်ႉတူၺ်းၸွမ်းမိူဝ်ႈၽွင်းႁဝ်းပႆ မိူဝ်ႈၽွင်းႁဝ်းၼင်ႈလႄႈသင် မိူဝ်ႈၽွင်းႁဝ်းၼွၼ်းလႄႈသင် မီးသတိသေလႄႈ တူၺ်းၸွမ်းမၼ်းပဵၼ်ပဵၼ်လူႉလူႉ။ ဢၼ်မၼ်းတူင်ႉတူင်ႉၼိုင်ၼိုင် ၶူမ်ႈၶူမ်ႈၵၢႆႇၵၢႆႇ ၸိူဝ်းၼၼ်ႉၼႃႇ တူၺ်းၸွမ်း မၼ်းပဵၼ်ပဵၼ်လူႉလူႉ။ မၢင်ပွၵ်ႈတူၺ်းၸွမ်းဝေႇတၼႃႇ မၢင်ပွၵ်ႈသမ်ႉတူၺ်းၸွမ်းၸႂ်ၼႃႇ ၸိူဝ်းၼႆႉ တူၺ်းၸွမ်းထမ်ႇမႃႇၼုပတ်ႉသၼႃႇ မိူၼ်ၸိူင်ႉၼင်ႇ ၼီႇဝရၼတြႃးႁႃႈလႄႈ ပိူင်ၶၼ်ႇထႃႇႁႃႈၵွင်ၶဝ်လႄႈ ဢႃႇယတၼၶဝ်လႄႈ ၸိူဝ်းၼၼ်ႉ ၼိုင်ႈဝၼ်းၼိုင်ႈဢိတ်း ၼိုင်ႈဢိတ်း ၸဝ်ႈၸင်ႇသပ်းလႅင်းလႄႇၶဝ်ႈၵႂႃႇႁႂ်ႈ ႁဝ်းတူၺ်းဢၼ်လႂ်ၵေႃႈယဝ်ႉ တူၺ်းၸွမ်းၵႃႇယႃႇၼုပတ်ႉသၼႃႇၵေႃႈယဝ်ႉ တူၺ်းၸွမ်းဝေႇတၼႃႇၼုပတ်ႉသၼႃႇၵေႃႈယဝ်ႉ တူၺ်းၸွမ်းၸိတ်ႉတႃႇၼုပတ်ႉသၼႃႇၵေႃႈယဝ်ႉ တူၺ်းၸွမ်းထမ်ႇမႃႇၼုပတ်ႉသၼႃႇၵေႃႈယဝ်ႉ တူၺ်းဢၼ်လႂ်ၵေႃႈယဝ်ႉ ႁဝ်းလူဝ်ႇႁႂ်ႈမီးၺၢၼ်ႇပၺ်ႇၺႃႇသေလႄႈ ႁူႉၸၵ်းႁၼ်ထိုင်ဝႃႈ သၽႃႇဝတြႃးၼႂ်းတူဝ်ၼႂ်းၸႂ်ၼႆႉ မၼ်းပေႃႇၶိုၼ်ႈမႃးယဝ်ႉသေလႄႈ လူႉလႅဝ်ၵႂႃႇ ပေႃႇၶိုၼ်ႈမႃးသေလႄႈ လူႉလႅဝ်ၵႂႃႇ မီးပဵၼ်တင်းလူႉၵူၺ်း။ ႁႂ်ႈႁၼ်ဢၼ်မၼ်းပဵၼ်ပဵၼ်လူႉလူႉၼၼ်ႉၼႃႇ။ မိူဝ်ႈယၢမ်းၺၢၼ်ႇႁဝ်းႁၼ်ဢၼ်မၼ်းပဵၼ်ပဵၼ်လူႉလူႉၼၼ်ႉ ဢၼ်ၼၼ်ႉႁွင်ႉၸိုဝ်ႈဝႃႈ ဝိပတ်ႉသၼႃႇၺၢၼ်ႇယဝ်ႉ။ မိူဝ်ႈဝႃးၸဝ်ႈသွၼ်လႄႇၵႂႃႇႁၼ် ယထႃႇၽူႇတၺႃႇၼတတ်ႉသၼၼႆႉ ဢၼ်ၼႆႉ ႁၼ်ဢၼ်မၼ်းပဵၼ်မၼ်းမႅၼ်ႈၸိုဝ်ႈၸႂ်ႈဝႆႉၵွၼ်ႇ၊ မၼ်းပဵၼ်ပဵၼ်လူႉလူႉဝႆႉၵွၼ်ႇ။ ပေႃးႁၼ်ပဵၼ်ပဵၼ်လူႉလူႉ ႁၼ်ၵဝ်ႉတြႃးၼႆႉ ပေႃးလၢတ်ႈငၢႆႈငၢႆႈမၼ်းၼႆႉ ၺၢၼ်ႇဢၼ်ႁၼ်ၵဝ်ႉတြႃးၼၼ်ႉၼႃႇ ႁဝ်းၼင်ႈၽႃႇဝၼႃႇယူႇၼႂ်းတီႈၼၼ်ႈ ၶူမ်းတီႈၼႆႈ ၶၢႆးတီႈၼၼ်ႈ တူမ်ႈတီႈၼၼ်ႈ တမ်တီႈၼႆႈ တႅင်းမၼ်း ၼိုင်ယုၵ်ႉယုၵ်ႉယၵ်ႉယၵ်ႉ တူၺ်းၸွမ်းမၼ်း ၺၢၼ်ႇၼႃႇ တူၺ်းၸွမ်းမၼ်း မၼ်းပဵၼ်ပဵၼ်လူႉလူႉ။ ႁဝ်းလုၵ်ႉတီႈၵဝ်ႉတြႃးၼႆႉၵေႃႈၼႆႉ တေႃႇမႃး မၼ်းတၢင်းၼႃႈပေႃႇမၼ်း သူင်ႇၵႂႃႇတူၺ်းၸွမ်းတၢင်းၼႃႈတိၵ်းတိၵ်း။ မၼ်းၶူမ်းမၼ်းၶၢႆး ပေႃႇမၼ်းၵႂႃႇတူၺ်းတီႈမၼ်းၶူမ်းမၼ်းၶၢႆး၊ မၼ်းတူင်ႉမၼ်းၼိုင် ပေႃႇမၼ်းၵႂႃႇတူၺ်းမၼ်းတူင်ႉမၼ်းၼိုင်။ ၵူႈၸိူဝ်ႉၵူႈပိူင် ပေႃႇမႃးပဵၼ်ယဝ်ႉလူႉ ပဵၼ်ယဝ်ႉလူႉ။ ၺၢၼ်ႇဢၼ်ႁၼ်ပဵၼ်လူႉဢၼ်ၼႆႉၵူၺ်း ႁဵတ်းႁႂ်ႈႁဝ်းလႅတ်းၽၢႆမႃး ႁဵတ်းႁႂ်ႈႁဝ်းလႅတ်းၽၢႆမႃးၸိူဝ်းၼၼ်ႉ။ ၺၢၼ်ႇပိင်ႇၺႃႇမၼ်းတေၸႅင်ႈလႅင်းမႃးတိၵ်းတိၵ်း၊ ၺၢၼ်ႇပိင်ႇၺႃႇမၼ်းတေၵီႈမႃး ၵီႈမႃးတိၵ်းတိၵ်း။ ပေႃးႁဝ်းၵႂႃႇမၢႆတွင်းတီႈလူမ်းၶဝ်ႈလူမ်းဢွၵ်ႇဢၼ်လဵဝ် ဢမ်ႇၼၼ် တီႈပွင်ႇဝႅပ်ႇဢၼ်လဵဝ် ၵွႆးမၢႆတွင်းယူႇတီႈၼၼ်ႈ ယူႇတီႈၼၼ်ႈတိၵ်းတိၵ်းၵူၺ်း ပေႃးၼႆ ၸႂ်တေၼိမ်ယူႇဢႃႈ၊ ပဵၼ်လူႉဢမ်ႇႁၼ်ၸႅင်ႈလီၵူၺ်း။ ၵွပ်ႈၼၼ် ဢၼ်တီႈၼၼ်ႈ ၸဝ်ႈသြႃႇမႃႇသီႇၶဝ်ၵေႃႈ ၶဝ်မွၵ်ႇဝႆႉယူႇ။ ပေႃးႁၼ်တီႈၼႂ်းတူဝ်ၼႂ်းၸႂ် မၼ်းၶိုၼ်ႈၶိုၼ်ႈလူင်းလူင်း မိူၼ်ၸိူင်ႉၸၢၵ်ႈၼၼ်ႉ မၼ်းၼိုင်ဝႆႉယုၵ်ႉယုၵ်ႉယၵ်ႉ ႁႂ်ႈဢဝ်သတိႁူႉဢဝ်ၵူၺ်းဝႃႈ။ ဢၼ်ၼၼ်ႉ ၸင်ႇတေႁူႉၶူပ်းထူၼ်ႈလႆႈဝႃႈ ႁူႉၸွတ်ႇၸေးလႆႈ။ ၵွပ်ႈၼႆ ၸဝ်ႈသြႃႇမႃႇသီႇၵေႃႈ ယင်းဝႃႈယူႇလူး ႁႂ်ႈႁူႉဢဝ်။ ပေႃးသုင်မႃးၼႃႇ ဝႃႈပိုၼ်ႉမၼ်းၼၼ်ႉတႄႉ မၢႆတွင်းယူႇ ဢမ်ႇပဵၼ်သင် ပိုၼ်ႉမၼ်းၼၼ်ႉ။ မိူဝ်ႈၸႂ်ပႆႇၼိမ် ႁဝ်းမၢႆတွင်း ပေႃးႁၼ်ပဵၼ်လူႉၼၼ်ႉ ႁဝ်းပွႆႇပႅတ်ႈၵမ်းလဵဝ် လွင်ႈၵႂၢမ်းမၢႆတွင်းၼၼ်ႉ။ ယႃႇပေၵႂႃႇမၢႆတွင်းဢီႈသင်မၼ်းၼႃႇ ပွႆႇပႅတ်ႈဢႃႈ။ ႁႂ်ႈႁူႉၸွမ်းမၼ်း ၵႂၢမ်းဢၼ်ဝႃႈႁူႉၸွမ်း ဢၼ်ၼၼ်ႉပဵၼ် ပသ်ႉသၼႃႇတိ ၼႂ်းၽႃႇသႃႇပႃႇလိႁွင်ႉ။ ၸႂ်ရႃႇၵပေႃႇမႃးၼႆၵေႃႈ ႁူႉၸွမ်း၊ မိူဝ်ႈယၢမ်းဢမ်ႇမီးရႃႇၵၼႆၵေႃႈ ႁူႉၸွမ်း၊ ၸႂ်တေႃးသပေႃႇမႃးၼႆၵေႃႈ ႁူႉၸွမ်း၊ မိူဝ်ႈယၢမ်းဢမ်ႇမီးၸႂ်တေႃးသၼႆၵေႃႈ ႁူႉၸွမ်း။ ၼႂ်းၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ ႁဝ်းလူဝ်ႇၽိုၵ်းတူၺ်းၸွမ်း တီႈတူဝ်ႁဝ်း ၸႂ်ႁဝ်း။ သၽႃႇဝတြႃး ဢၼ်လႂ်ပေႃႇမႃးၼႆၵေႃႈ ပဵၼ်တင်းလူႉ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆႉယဝ်ႉ ႁွင်ႉၸိုဝ်ႈဝႃႈ ဝိပသ်သၼႃႇၺၢၼ်ႇ။ တင်ႈတႄႇၸိၵ်းႁူဝ်တေႃႇထိုင်ပၢႆတိၼ် တင်ႈတႄႇပၢႆတိၼ်တေႃႇၸိၵ်းႁူဝ် သၽႃႇဝတြႃး ဢၼ်လႂ်ပေႃႇမႃးၼႆၵေႃႈ ပဵၼ်ယဝ်ႉ လူႉယဝ်ႉ ပဵၼ်ယဝ်ႉ လူႉသေ ပဵၼ်သေ လူႉသေ ၺၢၼ်ႇၼႃႇ ႁူႉၸွမ်း ႁူႉၸွမ်း ႁူႉၸွမ်းမၼ်း။ ဢၼ်ၼႆႉ ႁွင်ႉၸိုဝ်ႈဝႃႈ ဝိပသ်သၼႃႇၺၢၼ်ႇယဝ်ႉ။ လူဝ်ႇသိုပ်ႇတူၺ်းၵႂႃႇတိၵ်းတိၵ်း။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉဢမ်ႇၵႆ ဢဝ်ၺၢၼ်ႇပႆၸင်ႇႁွတ်ႈ။ ၵွပ်ႈၼၼ် ဢွၼ်ၵၼ်ဢဝ်သတိၺၢၼ်ႇပၺ်ႇၺႃႇ တူၼ်တူဝ်ၸဝ်ႈၵဝ်ႇ ၽႂ်မၼ်း သိုပ်ႇတူၺ်းၶၼ်ႇထႃႇ ပဵၼ်လူႉ ပဵၼ်လူႉ ၼႂ်းတူဝ်ၼႂ်းၸႂ် ၽႂ်ၽႂ်မၼ်းမၼ်းၼႆႉ ၵႂႃႇသေလႄႈ တြႃးတေၶပ်ႉၶိုင်ပၼ်ယူႇ တြႃးတေၶပ်ႉၶိုင်ပၼ်ယူႇ။ ဢွၼ်ၵၼ်တူၺ်းၶၼ်ႇထႃႇ ပဵၼ်လူႉ ပဵၼ်လူႉ ၼႂ်းတူဝ်ၼႂ်းၸႂ် ၽႂ်မၼ်း ၵႂႃႇသေလႄႈ။